ပီႈၼွင်ႉၶဝ်ဢိူၺ်း ဢလူဝ်ႇသၼ်ႇတႃႉၵူၼ်း ဢၼ်ႁဝ်းၶႃႈ ၶႂ်ႈမီးၶႂ်ႈပဵၼ်ၼၼ်ႉ ၼမ်ၼႃႇတႄႉတႄႉၶႃႈၼေႃႈ။ ၵူၼ်းၵမ်ႈၽွင်ႈ ၶႂ်ႈလႆႈငိုၼ်းလႆႈၶမ်း ၶႂ်ႈလႆႈႁိူၼ်း ၶႂ်ႈလႆႈယေး ဢုၵ်ႉၸႃႇပိတ်ႉၸီး လိူင်ႇၼမ်မၢၵ်ႈမီး ၶႂ်ႈပဵၼ်သထေးသၸွႆႇ ၵမ်ႈၽွင်ႈ ၶႂ်ႈလႆႈမေးႁၢင်ႈလီ ၵမ်ႈၽွင်ႈ ၶႂ်ႈမေႃဢတၢတ်ႈပိၺ်ႇၺႃႇ ၶိုၼ်ႈယႂ်ႇမႂ်ႇသုင် ၵမ်ႈၽွင်ႈ ၶႂ်ႈပဵၼ်ၸဝ်ႈပဵၼ်ၶုၼ်။ ဢလူဝ်ႇသၼ်ႇတႃႉ တၢင်းဢၼ်ၶႂ်ႈပဵၼ် တၢင်းဢၼ်မုင်ႈမွင်းဢဵၼ်းဢၢၼ်း မီးဝႆႉႁင်းၽႂ်ႁင်းမၼ်း ၼမ်တႄႉတႄႉၶႃႈ။ လီၶႃႈယဝ်ႉ ပေႃးဝႃႈႁဝ်းၶႃႈ ၶႂ်ႈလႆႈၶမ်း ၶႂ်ႈလႆႈငိုၼ်း ႁဝ်းၶႃႈ ၶႂ်ႈလႆႈၼမ်ထၢၼ်ႇႁိုဝ် 10,000 ၶႃႈႁိုဝ် 100,000 ၶႃႈႁိုဝ် 1,000,000 ၶႃႈႁိုဝ် ၵႃႈႁိုဝ် ႁဝ်းၶႃႈၸင်ႇတေပေႃး ၸွမ်းၼင်ႇသမထႃႇတူၼ်ႈၸႂ်ၵူၼ်း ၼမ်မၢၵ်ႈလေႃးၽ ဢမ်ႇသုတ်းဢမ်ႇတိုၵ်ႉ ယိင်ႈလႆႈ ယိင်ႈၶႅၼ်းၶႂ်ႈလႆႈ ယိင်ႈမီး ယိင်ႈၶႅၼ်းၶႂ်ႈမီး မီးၸွႆႉၼိုင်ႈၶႂ်ႈလႆႈသွင်ၸွႆႉ မီး 1,000 ၶႂ်ႈလႆႈ 10,000 မီး 10,000 ၶႂ်ႈလႆႈ 100,000 မီး 100,000 ၶႂ်ႈလႆႈ 1,000,000 ဢမ်ႇၸၢင်ႈမေႃဢိမ်ႇ မေႃတဵမ်လႆႈသေပွၵ်ႈ။ တၢင်းဢၼ်ဢိမ်ႇၸႂ်ဢၼ်ဝႃႈၼၼ်ႉ ဢမ်ႇမီး။ ၵူၺ်းၵႃႈ ပေႃးၸဝ်ႈယေႇသုၶရိၸ်ႈ မီးၼႂ်းႁူဝ်ၸႂ်ႁဝ်းဝႃႈၼႆ ၸႂ်ၼမ်မၢၵ်ႈလေႃးၽ ပူၼ်ႉလိူဝ်ၼၼ်ႉ ႁဝ်းၶႃႈတေဢမ်ႇမီးၶႃႈ။ မီးၸႂ် ႁဝ်းၶႃႈၶႂ်ႈလႆႈသေတႃႉၵေႃႈ ၶႂ်ႈလႆႈပူၼ်ႉ ၶႂ်ႈလႆႈလိူဝ် တၢင်းဢၼ် လိူဝ်တွၼ်းၼႃႇသေ တၢင်းဢၼ်ႁဝ်းၶႃႈလူဝ်ႇၼၼ်ႉ ႁဝ်းၶႃႈဢမ်ႇထုၵ်ႇလီမီး။ မီးၶႂ်ႈၵေႃႈ ႁဝ်းၶႃႈတေမေႃၸူမ်း ႁဝ်းၶႃႈတေမေႃတၢင်ႇၵျေးၸူးၽြႃးပဵၼ်ၸဝ်ႈ။ မီးၶႂ်ႈၵေႃႈ ႁဝ်းၶႃႈတေမီးတၢင်းဢၼ်ဢိမ်ႇၸႂ်။ ပိၵ်ႉသမ်ႉဝႃႈ ဢမ်ႇမီးငိုၼ်းမီးၶမ်းမိူၼ်ပိူၼ်ႈ ဢမ်ႇမီးတၢၼ်ႇပိူၼ်ႈ ဢမ်ႇၸႂ်ႈသထေးသၸွႆႇသေတႃႉၵေႃႈ ႁဝ်းၶႃႈၵေႃႈ ပိူဝ်ႈလႆႈမီး တၢင်းဢၼ်ပေႃးၵုမ်ႇလဵင်ႉၸႂ် ၵူႈမိူဝ်ႈၵူႈဝၼ်း ႁဝ်းၶႃႈမီးတၢင်းဢၼ်ၸူမ်းသိူဝ်း ဢိမ်ႇၸႂ်လႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈယူႇၶႃႈ။ ၵွပ်ႈပိူဝ်ႈႁဝ်းၶႃႈ မီးတၢင်းဢၼ်ဢိမ်ႇၸႂ် ၵၢၼ်ႁဝ်းၶႃႈမီးၼၼ်ႉလႄႈ တၢင်းၼိမ်ၼၼ်ႉ တေလႆႈမီးၼႂ်းႁူဝ်ၸႂ်ႁဝ်း။ ၵူၼ်းၼမ်မၢၵ်ႈလေႃးၽ ၵူၼ်းဢၼ်ၶႂ်ႈလႆႈ ၶႂ်ႈမီး ၼမ်ၼႃႇလိူဝ်တွၼ်းၼၼ်ႉ မီးတၢင်းယၢပ်ႇတၢင်းၽိုတ်ႇ ယၢပ်ႇၸႂ်တႄႉ။ ၵႃႉၶၢႆၼႆၵေႃႈ မီးတၢင်းယၢပ်ႇတၢင်းၽိုတ်ႇ၊ ၵျၢမ်ႇပွင်ႁဵတ်းသၢင်ႈၼႆၵေႃႈ မီးတၢင်းယၢပ်ႇတၢင်းၽိုတ်ႇ၊ ၵွပ်ႈပိူဝ်ႈၸႂ်လေႃးၽ ပူၼ်ႉလိူဝ် ဢၼ်ၶႂ်ႈမီးၼမ်ၼမ်။ မီးမႄႈယိင်းၵေႃႉၼိုင်ႈ မၼ်းၽၢၼ်ၼႃႇတႄႉတႄႉ၊ မၼ်းႁဵတ်းၵၢၼ်ပတ်းယူး ၶႂ်ႈလႆႈလဵင်ႉတွင်ႉမၼ်း ဝၼ်းၼိုင်ႈယဝ်ႉဝၼ်းၼိုင်ႈ။ ငိုၼ်းဢၼ်မၼ်းလႆႈ ပုၼ်ႈၵႃႈႁႅင်းဝၼ်းၼိုင်ႈၼၼ်ႉ ပေႃးၵုမ်ႇလဵင်ႉတွင်ႉမၼ်း ပုၼ်ႈဝၼ်းၼိုင်ႈၵူၺ်း။ မၼ်းႁဵတ်း 1 ဝၼ်း လႆႈၵိၼ် 1 ဝၼ်း။ ၵူႈၼႂ်ၵူႈၼႂ် မၼ်းလုၵ်ႉလႄႈ ဢဝ်တင်းယူးမၼ်း ၵႂႃႇပတ်း ၶူၼ်တႃၶူၼ်တၢင်း ၽဵဝ်ႈသိမ်း ႁဵတ်းၵၢၼ်တႄႉတႄႉဝႃႈဝႃႈ ၸင်ႇလႆႈငိုၼ်း ဢၼ်ပေႃးၵုမ်ႇလဵင်ႉၸႂ်မၼ်း ပုၼ်ႈဝၼ်းၼိုင်ႈ။ ၵူၺ်းၵႃႈ ၼႂ်းတၢင်းဢၼ်မၼ်းႁဵတ်းၵၢၼ် ၵၢင်ၼႂ်တေႃႇတၢမ်းၶမ်ႈ မၼ်းမီးတၢင်းဢၼ်ၸူမ်းသိူဝ်း မၼ်းမေႃႁွင်ႉမေႃႁွင်ႉၵႂၢမ်းသေလႄႈ ပတ်းယူး ၼႂ်းၶူၼ်တၢင်း ၵူႈမိူဝ်ႈၵူႈဝၼ်းဢေႃႈ။ ပိၵ်ႉသမ်ႉဝႃႈ ၽၢၼ်ၼႃႇသေတႃႉၵေႃႈ ၵွပ်ႈပိူဝ်ႈလႆႈႁဵတ်းၵၢၼ် လႆႈငိုၼ်းၶဝ်ႈ လႆႈတိုဝ်း လႆႈၵိၼ် ပုၼ်ႈတႃႇတေလႆႈလဵင်ႉတွင်ႉမၼ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၼၼ်ႉ မၼ်းမီးတၢင်းဢၼ်ဢိမ်ႇၸႂ်လႄႈ မၼ်းၸူမ်းၼႃႇတႄႉတႄႉၶႃႈ။ မီးဝၼ်းၼိုင်ႈ မိူဝ်ႈမၼ်းပတ်းယူး ၼိူဝ်ၶူၼ်တၢင်း ၶဵင်ႇၵၢင်ၼႂ်ၼၼ်ႉ မၼ်းႁၼ် လၢၵ်ႈမၢတ်ႈထီႇ ဢၼ်ၼိုင်ႈ တူၵ်းဝႆႉႁိမ်းတၢင်း။ မၼ်းဢမ်ႇႁူႉ လၢၵ်ႈမၢတ်ႈထီႇၼၼ်ႉ ပဵၼ်ၶွင်ၽႂ်၊ မၼ်းဢမ်ႇႁူႉ ၸဝ်ႈမၼ်းပဵၼ်ၽႂ်။ ၵွပ်ႈၼႆ မၼ်းၵဵပ်းဢဝ် လၢၵ်ႈမၢတ်ႈထီႇၼၼ်ႉလႄႈ သိမ်းဝႆႉတီႈႁိူၼ်းမၼ်း။ ဢမ်ႇႁိုင်ဢမ်ႇလၢၼ်း ပိူၼ်ႈၽုၺ်ႇထီႇ လၢၵ်ႈမၢတ်ႈထီႇ ဢၼ်မၼ်းၵဵပ်းလႆႈ ၼိူဝ်ၶူၼ်တၢင်းၼၼ်ႉ ပဵၼ်လၢၵ်ႈမၢတ်ႈ ဢၼ်ဢွင်ႇထီႇယဝ်ႉၶႃႈဢေႃႈ။ မၼ်းလႆႈငိုၼ်းမႃး ၼမ်ၼႃႇတႄႉယဝ်ႉ၊ လႆႈငိုၼ်းမႃးပဵၼ် 10 သႅၼ်ပၢႆ။ ငိုၼ်းလမ်ထၢၼ်ႇၼႆႉ မၼ်းတေလႆႈႁဵတ်းႁိုဝ်။ ဝၢႆးသေမၼ်းဢွင်ႇထီႇမႃး မၼ်းၵႂႃႇဢဝ်ငိုၼ်းမႃး 10 သႅၼ် ႁူဝ်ၸႂ်မၼ်းၼႆၵေႃႈ ပဵၼ်ဢၼ်မီးတၢင်းၵူဝ်မႃး။ ၵူဝ်သင် ငိုၼ်းၼမ်ထၢၼ်ႇၼႆႉ တေလႆႈၵႂႃႇဝႆႉၵႃႈတီႈလႂ်၊ ဝႆႉတီႈၼႂ်းႁိူၼ်းၼႆၵေႃႈ ၵူဝ်ပိူၼ်ႈႁူႉ ၵူဝ်ပိူၼ်ႈမႃးႁိမ် ၵူဝ်ပိူၼ်ႈမႃးၸူၼ်။ တေၵႂႃႇလၵ်ႉသိူင်ႇဝႆႉၵႃႈတီႈလႂ်၊ ဝႆႉၼႂ်းႁိူၼ်း သႂ်ႇၼႂ်းတိုၵ်ႉ ၶတ်းသေႃးဝႆႉယူႇသေတႃႉၵေႃႈ ပေႃးမၼ်းယူႇႁိူၼ်း ဢွၵ်ႇၵႂႃႇၼႆ ၵူဝ်ပိူၼ်ႈၶဝ်ႈမႃးၼႂ်းႁိူၼ်း မႃးလၵ်ႉဢဝ် မႃးဢဝ်ၵႂႃႇတင်းမူတ်း ဝႆႉတီႈႁိူၼ်းၼႆၵေႃႈ ဢမ်ႇတမ်းၸႂ်။ တေႁဵတ်းႁိုဝ် တေၶုတ်းလိၼ်သေလႄႈ သႂ်ႇဝႆႉၵႃႈၼႂ်းလိၼ်ႁႃႉ တေၽင်ဝႆႉၸိူင်ႉၼႆႁိုဝ်။ ၽင်ဝႆႉယူႇသေတႃႉၵေႃႈ ပေႃးမၼ်းယူႇႁိူၼ်း သမ်ႉၵူဝ်ပိူၼ်ႈမႃးၶုတ်းမႃးဢဝ်ၵႂႃႇၵဝ်ႇ။ ၵမ်းၼႆႉ ၵူဝ်ၽူႈလၵ်ႉ ၵူဝ်ၵူၼ်းၸူၼ် ၵူဝ်ငိုၼ်းမၼ်းႁၢႆ ၶႆႈၸႂ်ဝူၼ်ႉၸႂ်ယူႇတိၵ်းတိၵ်း တေလႆႈႁဵတ်းႁိုဝ် တေလႆႈႁဵတ်းႁိုဝ် တေလႆႈဝႆႉၵႃႈတီႈလႂ်။ မၼ်းၵေႃႈဢမ်ႇၵႂႃႇႁဵတ်းၵၢၼ်ယဝ်ႉ ဢွၵ်ႇၵေႃႈဢမ်ႇဢွၵ်ႇႁိူၼ်းယဝ်ႉ ပႂ်ႉငိုၼ်းမၼ်းဝႆႉ တီႈႁိူၼ်းၵူႈဝၼ်းၵူႈဝၼ်း။ တၢင်းဢၼ်ႁွင်ႉမေႃႁွင်ႉၵႂၢမ်းမၼ်းၵေႃႈ ဢမ်ႇၸၢင်ႈႁွင်ႉယဝ်ႉ ၵွပ်ႈပိူဝ်ႈဝႃႈ ၶႆႈၸႂ်ၸဵၵ်းၵူးယူႇ မႆႈၸႂ်ၸွမ်းငိုၼ်းမၼ်းယူႇတိၵ်းတိၵ်း။ မၼ်းၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ႁူဝ်ၸႂ်မၼ်းၼႆႉၵေႃႈ သုၵ်ႉသၵ်ႉမႃးတိၵ်းတိၵ်း။ ၵမ်းၼႆႉ မၼ်းၶၢမ်ႇယၢပ်ႇတႄႉယဝ်ႉ။ မၼ်းႁဵတ်းႁိုဝ်ၵမ်းၼႆႉ ၵွပ်ႈပိူဝ်ႈ ငိုၼ်းဢၼ်မၼ်းလႆႈဢွင်ႇထီႇမႃး 10 လၢၼ်ႉၼၼ်ႉ ၵမ်းၼႆႉ ႁဵတ်းႁႂ်ႈမၼ်းတုၵ်ႉၶၼႃႇ ၼွၼ်းၵေႃႈဢမ်ႇလပ်း ၵိၼ်ၵေႃႈဢမ်ႇဝၢၼ် ၵူဝ်ၵေႃႈၵူဝ်ၼႃႇလႄႈ တၢင်းၸူမ်းတၢင်းသိူဝ်း ၼႂ်းႁူဝ်ၸႂ်မၼ်း ဢမ်ႇမီးသင်ယဝ်ႉ။ ပဵၵ်ႉသမ်ႉဝႃႈ မီးငိုၼ်းၼမ်ထၢၼ်ႈၼႆႉ ၵမ်းၼႆႉ မၼ်းၵႂႃႇႁဵတ်းႁိုဝ် မၼ်းဢဝ်ငိုၼ်းမၼ်းၸိူဝ်းၼၼ်ႉသေလႄႈ ဢဝ်ၵႂႃႇလူႇပၼ်ပိူၼ်ႈ ၵႂႃႇၸွႆႈပိူၼ်ႈထႅမ်ပိူၼ်ႈ ၸႃႇၵႃႉပၼ်ပိူၼ်ႈ။ ၶဝ်ၸိူဝ်းဢမ်ႇမီးၶူဝ်းၼုင်ႈတၢင်းမႆ မၼ်းသိုဝ်ႉပၼ်၊ ဢမ်ႇမီးၶဝ်ႈၼမ်ႉတၢင်းၵိၼ် သိုဝ်ႉပၼ်။ ၶဝ်ၸိူဝ်းဢမ်ႇမီးၶူဝ်း ဢမ်ႇမီးပေႃႈမီးမႄႈ ၽၢၼ်ပေႃႈၽၢၼ်မႄႈၼႆၵေႃႈ ၵႂႃႇလဵင်ႉလူၸွႆႈထႅမ်ပၼ်။ ဢဝ်ငိုၼ်းမၼ်းၸိူဝ်းၼၼ်ႉသေလႄႈ ဢဝ်ၵႂႃႇၸွႆႈပၼ်ထႅမ်ပၼ်ပိူၼ်ႈ ၵႃႈဢၼ်ပိူၼ်ႈလူဝ်ႇၸိူဝ်းၼၼ်ႉၶႃႈဢေႃႈ။ ဝၢႆးသေမၼ်းသုင်းယဝ်ႉ တိုဝ်းယဝ်ႉ ငိုၼ်းမၼ်း 10 လၢၼ်ႉ မူတ်းၵႂႃႇယဝ်ႉ ၸွႆႈပၼ်ပိူၼ်ႈယဝ်ႉမူတ်းယဝ်ႉ လူႇပၼ်ပိူၼ်ႈမူတ်းယဝ်ႉ။ ၵမ်းၼႆႉ မၼ်းၶိုၼ်းၵႂႃႇႁဵတ်းၵၢၼ်မၼ်း ၵႂႃႇပတ်းယူးထႅင်ႈ ၵႃႈတီႈၶုၼ်တၢင်းသေလႄႈ လႆႈငိုၼ်းမႃးၵူႈဝၼ်းၵူႈဝၼ်း ႁႂ်ႈလႆႈလဵင်ႉတွင်ႉမၼ်း ၸႂ်မၼ်းၶိုၼ်းၼိမ်မႃး ၶိုၼ်းပျေႃႇမႃး ၶိုၼ်းသိူဝ်းမႃး ၶိုၼ်းၸူမ်းမႃးၶႃႈယဝ်ႉဢေႃႈ။ ပီႈၼွင်ႉၶဝ်ဢိူၺ်း ၵႂၢမ်းတႆးႁဝ်းၶႃႈ ယၢမ်ႈမီးဝႃႈ ငိုၼ်းယူႇထႂ် ၸႂ်ယူႇထၢၼ်ႈ ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇဝႆႉသတိ။ ၵွပ်ႈပိူဝ်ႈငိုၼ်းၶမ်း ဢုၵ်ႉၸႃႇၶွင်ၶူဝ်း လေႃးၵီႇလေႃးၵႃႉၼႆႉ ယႃႇပေႁႂ်ႈႁူဝ်ၸႂ်ႁဝ်းၶႃႈလႆႈတုၵ်ႉၶၶၢၼ်ၸႂ် ယၢပ်ႇၸႂ်ၸွမ်းမၼ်း။ ငိုၼ်းၶမ်းၼႆႉ ပဵၼ်ဢၼ်ဢယေးယႂ်ႇၼႃႇ ဢသုင်းယႂ်ႇၼႃႇ ၼႂ်းလေႃးၵႃႉၼႆႉသေတႃႉၵေႃႈ မၼ်းဢမ်ႇတၢတ်ႈၼိူင်ႇ ႁဵတ်းပၼ်လႆႈ ၵူႈၸိူဝ်ႉၵူႈမဵဝ်း။ မၼ်းဢမ်ႇတၢတ်ႈၼိူင်ႇပၼ်လႆႈ တၢင်းၼိမ်တၢင်းပျေႃႇ တၢင်းၸူမ်းတၢင်းသိူဝ်း ဢၼ်ၸႅတ်ႈဢၼ်မၢၼ်ႇ ၼႂ်းႁူဝ်ၸႂ်ႁဝ်း။ မၢင်ၽဝ်ႇမၢင်ပွၵ်ႈ ငိုၼ်းၶမ်းၼႆႉ ယင်းၸၢင်ႈပၼ်တုၵ်ႉၶႁဝ်းၶႃႈၶႃႈဢေႃႈ။ ၵူၼ်းၼမ်ၼႃႇ လႆႈတုၵ်ႉၶယၢပ်ႇၸႂ် လႆႈဢသၢၵ်ႈသုမ်း ၵွပ်ႈပိူဝ်ႈငိုၼ်းၶမ်းၼႆႉၵေႃႈ မီးယူႇၶႃႈၼေႃႈ။ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ႁဝ်းၶႃႈမီးၵႃႈႁိုဝ် မီးၼမ်ၵႃႈႁိုဝ် မီးၵႄႇၵႃႈႁိုဝ် ၼႆၵေႃႈ ႁဝ်းၶႃႈဢွၼ်ၵၼ် ဢိမ်ႇၸႂ်သေလႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈသေၵမ်း။ မီးၶႃႈၼႆႉၵေႃႈ ႁဝ်းၶႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမီးၶႃႈၼႆႉ။ မီးၶႃႈၼၼ်ႉၼႆၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမီးၶႃႈၼၼ်ႉ။ ၽၢၼ်သေဢမ်ႇဝႃႈ မီးသေဢမ်ႇဝႃႈ ႁဝ်းၶႃႈထုၵ်ႇလီတၢင်ႇၵျေးၸူးၽြႃးပဵၼ်ၸဝ်ႈ။ ႁဝ်းၶႃႈထုၵ်ႇလီ မီးတၢင်းဢၼ်ဢိမ်ႇၸႂ် ၵၢၼ်ႁဝ်းၶႃႈမီး ၵူႈၵေႃႉၵူႈၵူၼ်းယူႇၶႃႈ။ ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈ ၸွမ်းၼင်ႇဢလူႇတေႃႇမၼ်းၸဝ်ႈၼၼ်ႉ ႁဝ်းၶႃႈၸင်ႇလႆႈမီး တေႃႇမိူဝ်ႈလဵဝ်ၼႆႉၶႃႈယဝ်ႉ။ ၵူၼ်းၽၢၼ်ၼႆၵေႃႈ ယႃႇပေၵူဝ်၊ မီးတၢင်းဢၼ်ဢိမ်ႇၸႂ် တၢင်ႇၵျေးၸူးၽြႃးပဵၼ်ၸဝ်ႈလႄႈ ဢသၢၵ်ႈလိပ်းၵႂႃႇ ၵူႈမိူဝ်ႈၵူႈဝၼ်းသေၵမ်း။ ၵူၼ်းမီးသထေးသၸွႆႇၼႆၵေႃႈ ဢွၼ်ၵၼ်ၶုၵ်းသလႆႈ တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈလႆႈမီး မၢၵ်ႈမီးလီပိူၼ်ႈၼၼ်ႉလႄႈ ဢွၼ်ၵၼ်ဢိမ်ႇၸႂ် ၵူႈၵေႃႉၵူႈၵူၼ်းသေၵမ်း။ ယႃႇပေႁႂ်ႈလႆႈမီးၸႂ်ၼမ်ႉမၢၵ်ႈ လေႃးၽ ပူၼ်ႉလိူဝ်ၼႂ်းႁူဝ်ၸႂ်ႁဝ်း။ ၵျၢမ်းသုတ်ႈတၢမ်ႇ မၢႆ 22 ၶေႃႈ 4။ ဢၵျူဝ်းတၢင်းဢၼ်ႁူဝ်ၸႂ်ၶျႃးတႅမ်ႇ ဢိၵ်ႇတင်း တၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ပဵၼ်ၸေးၸိမ်ႇမုၼ်သရေႇတင်းဢသၢၵ်ႈဢေႃႈ။ မီးငိုၼ်းမီးၶမ်းၼမ်ၼႃႇ ပဵၼ်သထေးလူင် ၸိုဝ်ႈသဵင်ႁူင်ႁၢင်ၼႃႇသေတႃႉၵေႃႈ တေလႆႈမီးတၢင်းၼိမ်တၢင်းပျေႃႇ ဢၼ်ၸႅတ်ႈဢၼ်မၢၼ်ႇတႄႉတႄႉ ဢၼ်ဝႃႈၼၼ်ႉ ဢမ်ႇၸၢင်ႈမီး။ ၵူၼ်းမီးငိုၼ်း မီးၶွင်ၶူဝ်းဢုၵ်ႉၸႃႇ မီးၸိုဝ်ႈမီးသဵင် ၶိုၼ်ႈယႂ်ႇမႂ်ႇသုင် ပဵၼ်သထေးသၸွႆႇသေတႃႉၵေႃႈ ဢမ်ႇၸႂ်ႈမီးတၢင်းၼိမ်တၢင်းပျေႃႇ ၸႅတ်ႈၸႅတ်ႈမၢၼ်ႇမၢၼ်ႇၶႃႈ။ လႆႈငိၼ်းသထေးလူင် သထေးလူင်ဢၼ်မီးငိုၼ်းၶမ်းၼမ်ၼႃႇၼၼ်ႉ မၼ်းၸႂ်လူႉၼႃႇ တေႃႇထိုင်ဝႃႈထၢၼ်ႈပေႃး ဢဝ်တူဝ်ၸဝ်ႈၵဝ်ႇတၢႆပႅတ်ႈၼႆၵေႃႈ ယၢမ်ႈငိၼ်းဢေႃႈ။ လႆႈငိၼ်း ၵူၼ်းႁွင်ႉၵႂၢမ်းသဵင်ဝၢၼ် ၸိုဝ်ႈသဵင်ႁုင်ႈႁၢင်ႈၼႃႇၼၼ်ႉၵေႃႈ မီးၸႂ်ဢၼ်သုၵ်ႉသၵ်ႉ မီးၸႂ်ဢၼ်ဢမ်ႇလီလႄႈ ဢဝ်တူဝ်ၸဝ်ႈၵဝ်ႇတၢႆ ၸပ်းလဝ်ႈၸပ်းယႃႈၵႂႃႇ ၼႆၵေႃႈမီး။ လႆႈငိၼ်းၵူၼ်းႁၢင်ႈလီ မီးမေးႁၢင်ႈလီ သမ်ႉၵႂႃႇလဵၼ်ႈမေးမႂ်ႇ ၵဝ်းမႄႈယိင်းတၢင်ႇၵေႃႉ ၼႆၵေႃႈမီး။ ၵွပ်ႈၼႆ လႆႈႁူႉဝႃႈ ငိုၼ်းၶမ်းၸေးၸိမ်ႇ လေႃးၵီႇလေႃးၵ ၸိုဝ်ႈသဵင်ယႃႇထူး ႁၢင်ႈၽၢင်ၸိူဝ်းၼႆႉ ဢမ်ႇပၼ်လႆႈ တၢင်းဢၼ်ဢိမ်ႇၸႂ်တဵမ်ထူၼ်ႈ ပျေႃႇၼိမ် ဢၼ်ၸႅတ်ႈဢၼ်မၢၼ်ႇ ၼႂ်းႁူဝ်ၸႂ်ႁဝ်း။ ၵူၼ်းဢၼ်ဢမ်ႇမီးတၢင်းၼိမ်တၢင်းပျေႃႇ တၢင်းၸူမ်းတၢင်းသိူဝ်း ၼမ်ၼႃႇတႄႉတႄႉ။ ၵွပ်ႈပိူဝ်ႈၵူႈလွင်ႈလွင်ႈလႄႈ ၵူၼ်းဢၼ်မီးတၢင်းမႆႈတၢင်းၶီ ၸႂ်သုၵ်ႉသၵ်ႉ ၸဵပ်းၸႂ်ၼႆၵေႃႈ မီးၼမ်ၼႃႇတႄႉတႄႉ။ ၵူၼ်းႁၢင်ႈလီ ၵူၼ်းမီးငိုၼ်း ၵူၼ်းၸိုဝ်ႈသဵင်ယႂ်ႇ ၼွၼ်းဢမ်ႇလပ်း ၵိၼ်ဢမ်ႇဝၢၼ် ၼႆၵေႃႈၸၢင်ႈမီး။ ၼႂ်းၵျၢမ်းတေႇသၼႃႇမၢႆ 5 ၼၼ်ႉ မီးဝႆႉဝႃႈ ၶုၼ်ႁေႃၶမ်းလူင်သေႃးလမုၼ်ႇဝႃႈ ၵွပ်ႈပိူဝ်ႈၵူၼ်းဢၼ်မီးဢပျတ်ႈ ၵွပ်ႈပိူဝ်ႈဢပျတ်ႈလူင်ဢုပ်ႉပိူင်ႇ ၼႂ်းလေႃးၵၼႆႉလႄႈ ၵူၼ်းမိူင်းတင်းလၢႆ ၸင်ႇလႆႈၶၢမ်ႇတၢင်းဢၼ်ၼဵၵ်းၸၢၵ်ႇငႅၼ်းသေဢေႃႈ ဝႃႈၼႆၶႃႈ။ ၸူဝ်ႈတႃႇဢသၢၵ်ႈ ၵေႃႉဢၼ်ၸပ်းၸွႆးငိုၼ်းၶမ်း ဢုၵ်ႉၸႃႇပိတ်ႉၸီး ၶွင်ၶူဝ်း လေႃးၵီႇလေႃးၵၼၼ်ႉ မီးတၢင်းဢၼ်ယၢပ်ႇၸႂ်ၶၢၼ်ၸႂ် တုၵ်ႉၶၼႃႇလႄႈ ဢမ်ႇမီးတၢင်းၼိမ် ဢမ်ႇမီးတၢင်းပျေႃႇ ၼႂ်းႁူဝ်ၸႂ်။ ၶဝ်ဢမ်ႇမီး တၢင်းဢၼ်တေဢိမ်ႇၸႂ် ႁႂ်ႈပေႃးပဵၼ်တၢင်းဢၼ်တဵမ်ထူၼ်ႈ ၼႂ်းၸူဝ်ႈတႃႇဢသၢၵ်ႈၶဝ် ပဵၼ်ဢၼ်ပဝ်ႇလပ်းဝႆႉ ၼႂ်းႁူဝ်ၸႂ် လႆႈႁၼ်တၢင်းမၢၵ်ႈတၢင်းမီးၶဝ် သေတႃႉၵေႃႈ ယင်းဢမ်ႇလႆႈႁၼ်တၢင်းပျေႃႇတၢင်းသိူဝ်း ၼႂ်းၸူဝ်ႈတႃႇဢသၢၵ်ႈၶဝ်။ ၵေႃႉဢၼ်ယၢၵ်ႈၽၢၼ်လႄႈ မီးတၢင်းဢၼ်ဢိမ်ႇတဵမ် ၼႂ်းႁူဝ်ၸႂ်ၼၼ်ႉ မီးတၢင်းဢၼ်ၼွၼ်းလီၼွၼ်းဝၢၼ် မီးတၢင်းဢၼ်ပျေႃႇယႃႇသႃႇၸႂ် ၼႆၵေႃႈလႆႈႁၼ်ယူႇ။ ၼႂ်းမိူဝ်ႈဢၼ်သထေးလူင် ၼွၼ်းဢမ်ႇလပ်းလႄႈ မႆႈၸႂ်လႅင်ၸႂ် ပုၼ်ႈငိုၼ်းၶမ်းၶွင်ၶူဝ်း တူဝ်ၸဝ်ႈၵဝ်ႇၼၼ်ႉ ၵူၼ်းယၢၵ်ႈၵူၼ်းၽၢၼ် ဢၼ်မီးတၢင်းဢၼ်ဢိမ်ႇၸႂ်တဵမ်ၸႂ် လူၺ်ႈတၢင်းဢၼ်မၼ်းမီးၼၼ်ႉ ၼွၼ်းလီၼွၼ်းဝၢၼ်တႄႉတႄႉဢေႃႈ။ ၸွင်ႇႁဝ်းၶႃႈမီးႁူဝ်ၸႂ်ဢၼ်ဢိမ်ႇတဵမ်ယူႇၶႃႈႁိုဝ်။ ၸဝ်ႈပေႃးလုဝႃႈ ႁႂ်ႈၶဝ်လႆႈၵၢင်းလွတ်ႈတင်းမႃႇၼၸႂ်သုင်သေလႄႈ ယင်းဢမ်ႇဢိင်ပိုင်ႈၸေးၸိမ်ႇ ဢၼ်ဢမ်ႇမၼ်ႈဢမ်ႇၶိူင်ႇၼၼ်ႉ ႁႂ်ႈၶဝ်လႆႈဢိင်ပိုင်ႈၽြႃးပဵၼ်ၸဝ်ႈ ဢၼ်ဢိတ်းလူပၼ် တင်းသဵင်ႈတင်းလူင် ၼမ်ၵိုၼ်းၼႃႇလူင်လၢင် ပုၼ်ႈဢၼ်ႁဝ်းတၵ်းၸၢမ်ႇၸႃးၼၼ်ႉတႃႉ ဝႃႈၼႆ။ မီးဝႆႉၵႃႈၼႂ်း ၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်ပထမ မၢႆ 6 ၶေႃႈ 17 ၼၼ်ႉၶႃႈဢေႃႈ။ ပေႃးႁဝ်းၶႃႈယုမ်ႇမၢတ်ႈဢိင်ပိုင်ႈ ၸဝ်ႈယေႇသု ဝႃႈၼႆၸိုင် ႁဝ်းၶႃႈတၵ်းထူပ်းတၵ်းႁၼ် တၵ်းမီး တၢင်းဢၼ်ဢိမ်ႇၸႂ် တၢင်းဢၼ်တဵမ်ၸႂ် ဢၼ်ၸႅတ်ႈဢၼ်မၢၼ်ႇၼၼ်ႉၶႃႈ။ ပေႃးမီးတၢင်းဢၼ်ဢိမ်ႇၸႂ်တဵမ်ၸႂ် ဢၼ်ၸႅတ်ႈဢၼ်မၢၼ်ႇယဝ်ႉၸင်ႇ တေမီးတၢင်းၼိမ်ၸႂ်ပျေႃႇၸႂ်ယူႇၶႃႈဢေႃႈ။ ၸႂ်ၼမ်မၢၵ်ႈလေႃးၽ ၸႂ်ၵိလေႇသႃႇပူၼ်ႉလိူဝ် ၸႂ်တၢင်းဢၼ်ၵူတ်ႉငေႃး ၸႂ်တၢင်းဢၼ်ၸပ်းၸွႆး ၶိူင်ႈပိူင်လေႃးၵီႇလေႃးၵ ၸေးၸိမ်ႇ ငိုၼ်းၶမ်းၶွင်ၶူဝ်းၸိူဝ်းၼၼ်ႉ ႁဵတ်းႁႂ်ႈၵူၼ်းႁဝ်းၶႃႈ ယၢပ်ႇၸႂ်ၼႃႇလႄႈ ဢမ်ႇမီးတၢင်းၼိမ် ဢမ်ႇမီးတၢင်းဢၼ်ဢိမ်ႇၸႂ်တဵမ်ၸႂ်လႆႈသေပွၵ်ႈၼၼ်ႉ ယၢပ်ႇၸႂ်တႄႉတႄႉ။ ပဵၵ်ႉသမ်ႉမီးငိုၼ်းမီးၶမ်းၼမ်ၼႃႇသေၵေႃႈယႃႇ ပေႃးမႅတ်ႉတႃႇၸဝ်ႈယေႇသုၶရိၸ်ႈ ဢမ်ႇမီးၵႃႈၼႂ်းႁူဝ်ၸႂ်ႁဝ်းၶႃႈ ဝႃႈၼႆၸိုင် မိူၼ်ၸိူင်ႉၼင်ႇ ဢမ်ႇမီးၵႃႈသင်ၼၼ်ႉယဝ်ႉ။ ၵူၼ်းမီးပဵၼ်ၵူၼ်းၽၢၼ် ၵွပ်ႈဢမ်ႇမီးတၢင်းဢၼ်ဢိမ်ႇၸႂ်ၼိမ်ၸႂ်။ ၵူၼ်းၽၢၼ်ပဵၼ်ၵူၼ်းမီး ၵွပ်ႈပိူဝ်ႈမီးတၢင်းဢၼ်ဢိမ်ႇၸႂ်ၼိမ်ၸႂ်ၼၼ်ႉၵူၺ်းၶႃႈယဝ်ႉဢေႃႈ။ ႁႂ်ႈႁဝ်းၶႃႈၵူႈၵေႃႉ မီးတၢင်းဢၼ်ဢိမ်ႇၸႂ် တဵမ်ၸႂ် ၼိမ်ၸႂ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။